မီးလုင်းသထေးၵေႃႉၼိုင်ႈ ငိုၼ်းၼႆႉဢၢၼ်ႇႁူဝ်ပၢၵ်ႇသႅၼ်မၼ်း မၼ်းပဵၼ်သထေးၸႂ်လီ။ မၼ်းသမ်ႉမီးလုၵ်ႈလဵင်ႉၵေႃႉၼိုင်ႈ လုၵ်ႈလဵင်ႉမၼ်းၼၼ်ႉၵေႃႈ ႁဵတ်းၵၢၼ်ပၼ်မၼ်းၵႆႉၼႃႇ။ လုင်းသထေးၼႆႉၵေႃႈ သမ်ႉႁၵ်ႉလုၵ်ႈလဵင်ႉမၼ်းၵေႃႉၼႆႉၼႃႇ။ မီးယူႇဝၼ်းၼိုင်ႈ ဢၼ်ပဵၼ်လုင်းသထေးၼၼ်ႉ ဢွၵ်ႇၸႂ်ၶႂ်ႈၵိၼ်လဝ်ႈမႃးလႄႈ မၼ်းၸင်ႇၸႂ်ႉလုၵ်ႈလဵင်ႉမၼ်းၼၼ်ႉ ၵႂႃႇသိုဝ်ႉလဝ်ႈမႃးလဵင်ႉမၼ်းတဝ်ႈၼိုင်ႈ။ မၼ်းၵေႃႈပၼ်ငိုၼ်းၵႂႃႇၼမ်ယူႇၼင်ႇၵဝ်ႇဢိူဝ်ႈၼႃႇ။ ဢၼ်ပဵၼ်လုၵ်ႈလဵင်ႉမၼ်းၼၼ်ႉၵေႃႈ ပေႃးဝႃႈလႆႈငိုၼ်းယဝ်ႉၼႆ ၼႅတ်ႈလႅၼ်ႈလူင်းၵႂႃႇသိုဝ်ႉလဝ်ႈတီႈၵၢတ်ႇၵမ်းလဵဝ်။ ပေႃးဝႃႈမၼ်းသိုဝ်ႉလဝ်ႈလႆႈတဝ်ႈယဝ်ႉၼႆ မၼ်းၵေႃႈၸင်ႇဝူၼ်ႉဝႃႈ ၵိၼ်လဝ်ႈလၢႆလၢႆၵူၺ်းတႄႉ တေဢမ်ႇဝၢၼ် ၵိုင်ႇလီမီးပႃးၽၵ်းၵပ်းမၼ်းယူႇၼႆ မၼ်းၵေႃႈၸင်ႇသိုဝ်ႉပဵတ်းယၢင်ႈတူဝ်ၼိုင်ႈ မိူဝ်းပဵၼ်ၽၵ်းၵပ်းလဝ်ႈပႃး။ မၼ်းဝူၼ်ႉဝႃႈ ပေႃးမၼ်းသိုဝ်ႉလဝ်ႈလၢႆလၢႆ ဢမ်ႇသိုဝ်ႉပႃးၽၵ်းၵပ်းမၼ်းၼႆ မၼ်းၵေႃႈသမ်ႉၵူဝ်ပေႃႈလဵင်ႉမၼ်းၼၼ်ႉဝႃႈ ပဵၼ်ၵူၼ်းဢမ်ႇမီးတၢင်းႁူႉသင်သေ သမ်ႉတေၸႂ်ႉမၼ်းမႃးသိုဝ်ႉထႅင်ႈ။ ထႅင်ႈလွင်ႈၼိုင်ႈ မၼ်းၵေႃႈသမ်ႉၶၢၼ်ႉပႆၵႂႃႇပႆမႃးသိုဝ်ႉယူႇတိၵ်းတိၵ်း။ ပေႃးဝႃႈမၼ်းသိုဝ်ႉလဝ်ႈလႆႈတဝ်ႈယဝ်ႉသေ သိုဝ်ႉၽၵ်းၵပ်းလဝ်ႈလႆႈယဝ်ႉၼႆ မၼ်းၸင်ႇဝူၼ်ႉထႅင်ႈဝႃႈ ပေႃႈလဵင်ႉႁဝ်းၵိၼ်လဝ်ႈ ၽၵ်းၵပ်းၵေႃႈမီးယဝ်ႉသေ ပေႃးဝႃႈပေႃႈလဵင်ႉႁဝ်းၵိၼ်လဝ်ႈမဝ်းယဝ်ႉၼႆ မေးမၼ်းၵေႃႈသမ်ႉဢမ်ႇယူႇႁိူၼ်းထႅင်ႈသေ ၵဝ်ၵိုင်ႇလီႁႃၽူႈယိင်းလဝ်းလဝ်း မိူဝ်းၸွမ်းသေၵေႃႉၼိုင်ႈ တေလီယူႇၼႆ။ ပေႃးဝႃႈမၼ်းဝူၼ်ႉၸိူင်ႉၼၼ်ယဝ်ႉၼႆ မၼ်းၵေႃႈပႆၶဝ်ႈလၢၼ်ႉမႄႈမွၵ်ႇယႃႈၵႂႃႇသေ ၵႂႃႇလႆႈၽူႈယိင်းၶၢႆတူဝ် ႁၢင်ႈလီႁၢင်ႈလဝ်း ဢႃႇယုမွၵ်ႈ 20 ၼႆႉ ဢွၵ်ႇမႃးၸွမ်းမၼ်းၵေႃႉၼိုင်ႈ။ ဢၼ်ပဵၼ်ၽူႈယိင်းၶၢႆတူဝ် ႁၢင်ႈလီႁၢင်ႈလဝ်းဢွၼ်ႇၼၼ်ႉၵေႃႈ ၸွႆႈမၼ်းယိပ်းထူင်ပဵတ်းယၢင်ႈၼၼ်ႉသေ ပႆမိူဝ်းၸွမ်းတၢင်းလင်မၼ်း။ ၶႃဢွၼ်ၵၼ်ပႆမိူဝ်း ဢမ်ႇပေႃးၵႆ မၼ်းၸင်ႇဝူၼ်ႉထႅင်ႈဝႃႈ ပေႃးဝႃႈပေႃႈလဵင်ႉႁဝ်းၵိၼ်လဝ်ႈမဝ်းယဝ်ႉ ယူႇၸွမ်းၵၼ်တင်းၽူႈယိင်းႁၢင်ႈလီႁၢင်ႈလဝ်းၸိူင်ႉၼႆ ၸွမ်းၵၼ်သွင်ၵေႃႉ သမ်ႉၵူဝ်ပေႃႈလဵင်ႉၸပ်းတၢင်းပဵၼ်ဢဵတ်ႇ။ မၼ်းၵေႃႈၸင်ႇဝဵၵ်ႈၶဝ်ႈၵႂႃႇတီႈႁူင်းယႃ ၼႂ်းမူႇဝၢၼ်ႈသေ ႁွင်ႉမေႃယႃမိူဝ်းၸွမ်းထႅင်ႈၵေႃႉၼိုင်ႈ။ ၶဝ်ၵေႃႈဢွၼ်ၵၼ်ပႆလူင်းမိူဝ်းၸွမ်းတၢင်း မိူဝ်းဢမ်ႇပႆတၼ်းထိုင်ႁိူၼ်း မၼ်းသမ်ႉၸင်ႇဝူၼ်ႉထႅင်ႈဝႃႈ သင်ဝႃႈပေႃႈလဵင်ႉႁဝ်းၸပ်းတၢင်းပဵၼ်ဢဵတ်ႇသေ မေႃသမ်ႉယႃပၼ်ဢမ်ႇႁၢႆၼႆ ပေႃႈလဵင်ႉႁဝ်းၵေႃႈတေတၢႆ။ ပိူဝ်ႈတႃႇတေဢမ်ႇပဵၼ်လွင်ႈသုမ်းၶၢဝ်းယၢမ်း မႃးသိုဝ်ႉၵွမ်ႇထႅင်ႈၼၼ်ႉ သိုဝ်ႉၵွမ်ႇမိူဝ်းပႃးသေ ဢမ်ႇလီႁိုဝ် မၼ်းၸင်ႇဝူၼ်ႉၸိူင်ႉၼႆ။ ပေႃးဝႃႈမၼ်းဝူၼ်ႉၸိူင်ႉၼၼ်ယဝ်ႉ မၼ်းၵေႃႈသိုဝ်ႉၵွမ်ႇမိူဝ်းပႃးဢၼ်ၼိုင်ႈ။ တီႈတႄႉမၼ်း ပေႃႈလဵင်ႉၶဝ်ၼၼ်ႉ ၸႂ်ႉမၼ်းမႃးသိုဝ်ႉလဝ်ႈလၢႆလၢႆၵူၺ်း။ မၼ်းတႄႉသိုဝ်ႉမိူဝ်းပၼ်လဝ်ႈသေ ၽၵ်းၵပ်းလဝ်ႈသေ ၽူႈယိင်းထႅင်ႈသေ မေႃယႃထႅင်ႈသေ ၵမ်းလိုၼ်းသိုဝ်ႉမိူဝ်းပႃးၵွမ်ႇထႅင်ႈသေၵွၼ်ႇ။ လႆႈဝႃႈမၼ်းၼႆႉပဵၼ်ၵူၼ်းမီးတၢင်းႁူႉ မေႃဝူၼ်ႉၵႂၢင်ႈတႄႉယဝ်ႉ။ လုၵ်ႈလဵင်ႉလုင်းသထေးၵေႃႉၼႆႉ ၵိုင်ႇတင်းလုင်းသထေးႁၵ်ႉမၼ်းယူႇ။ ပေႃးဝႃႈမၼ်းသိုဝ်ႉၵွမ်ႇယဝ်ႉၼႆ ၶဝ်သၢမ်ၵေႃႉၵေႃႈဢွၼ်ၵၼ်ပွၵ်ႈမိူဝ်းတီႈႁိူၼ်းလုင်းသထေးၼၼ်ႉ။ ပေႃးဝႃႈၶဝ်မိူဝ်းထိုင်ယဝ်ႉၼႆ မၼ်းၵေႃႈၸင်ႇဢဝ်တဝ်ႈလဝ်ႈၼၼ်ႉ ယိုၼ်ႈပၼ်လုင်းသထေး ပေႃႈလဵင်ႉမၼ်းၼၼ်ႉ။ ပေႃႈလဵင်ႉမၼ်းလႆႈႁၼ်ၸိူင်ႉၼၼ်ယဝ်ႉ ၸင်ႇထၢမ်မၼ်းဝႃႈ ၼၼ်ႉမႂ်းသိုဝ်ႉၽၵ်းၵပ်းမႃးႁဵတ်းသင်။ မၼ်းၵေႃႈတွပ်ႇဝႃႈ ဢဝ်မႃးပၼ်ပေႃႈလဵင်ႉႁဝ်းၵပ်းလဝ်ႈၶႃႈဢေႃႈ။ ပေႃႈလဵင်ႉၶဝ်ၶိုၼ်းထၢမ်မၼ်းထႅင်ႈဝႃႈ ယဝ်ႉၽူႈယိင်းၵေႃႉၼႆႉလူး။ မၼ်းၵေႃႈၶိုၼ်းတွပ်ႇဝႃႈ ပေႃးဝႃႈပေႃႈလဵင်ႉႁဝ်းၵိၼ်လဝ်ႈမဝ်းယဝ်ႉ ၶႃႈဝူၼ်ႉလီတေႃႇပေႃႈလဵင်ႉ ၶႂ်ႈႁႂ်ႈပေႃႈလဵင်ႉႁဝ်းမီးတၢင်းသိူဝ်း ၶႃႈၵေႃႈလႆႈႁႃၼွင်ႉၵေႃႉၼႆႉ မႃးၸွႆႈမိပ်ႇၸွႆႈၼူတ်ႈ ၸွႆႈယူႇပဵၼ်ၵေႃႉပေႃႈလဵင်ႉႁဝ်းၶႃႈဢေႃႈ။ ပေႃႈလဵင်ႉၶဝ်ၶိုၼ်းထၢမ်မၼ်းထႅင်ႈဝႃႈ ယဝ်ႉၽူႈၸၢႆးၵေႃႉၼႆႉလူး။ မၼ်းၵေႃႈၶိုၼ်းတွပ်ႇဝႃႈ မေႃယႃၶႃႈဢေႃႈ။ ႁွင်ႉမေႃယႃမႃး သမ်ႉႁႄႉၵင်ႈတၢင်းပဵၼ်ဢဵတ်ႇ ပၼ်ပေႃႈလဵင်ႉႁဝ်းၶႃႈဢေႃႈ။ ပေႃႈလဵင်ႉၶဝ်ၵေႃႈၶိုၼ်းထၢမ်မၼ်းထႅင်ႈဝႃႈ ယဝ်ႉၵွမ်ႇၼႆႉလူး။ မၼ်းၵေႃႈၶိုၼ်းတွပ်ႇဝႃႈ သိုဝ်ႉမႃးဝႆႉသႂ်ႇပေႃႈလဵင်ႉႁဝ်းၶႃႈဢေႃႈ။ ၶႃႈၵူဝ်ဝႃႈ မေႃယႃတေယႃဢဵတ်ႇပၼ်ပေႃႈလဵင်ႉႁဝ်းဢမ်ႇႁၢႆသေ ပေႃႈလဵင်ႉႁဝ်းတေတၢႆၼႆၶႃႈဢေႃႈ။ ၽိူဝ်ႇၵမ်းၼၼ်ႉၼႆ ဢၼ်ပဵၼ်ပေႃႈလဵင်ႉမၼ်းၼၼ်ႉၸင်ႇဝႃႈ ဢေႃႈ မႂ်းၼႆႉမီးတၢင်းႁူႉယူႇလူးၼႆႉ။ ၵဝ်ပဵၼ်ၽူႈယႂ်ႇၵူၼ်းလူင် ပဵၼ်သထေးမႃးတင်းၵၼ်ၼႆႉ ၵဝ်ဢမ်ႇယၢမ်ႈဝူၼ်ႉထိုင်လွင်ႈၸိူင်ႉၼႆ။ ၵဝ်ၵေႃႈယိၼ်းၸူမ်းမႂ်းတႄႉတႄႉယဝ်ႉၼႆသေ ဢၼ်ပဵၼ်ပေႃႈလဵင်ႉမၼ်းၼၼ်ႉ ၸင်ႇၶိုၼ်းဝႃႈ ႁဵတ်းၼႆလႄႈၼႃ ၽူႈယိင်းဢွၼ်ႇၵေႃႉၼႆႉ ဢဝ်ငိုၼ်းပၼ်မၼ်းသေ ႁႂ်ႈမၼ်းၶိုၼ်းမိူဝ်းၶိုၼ်းသေလႄႈ မေႃယႃၼႆႉၵေႃႈ ဢဝ်ငိုၼ်းပၼ်မၼ်းသေ ႁႂ်ႈမၼ်းၶိုၼ်းမိူဝ်းၶိုၼ်းသေလႄႈ ပုၼ်ႈတႃႇၽၵ်းၵပ်းလဝ်ႈၼႆႉသမ်ႉ မႂ်းဢဝ်ၵႂႃႇၵိၼ်သေ ၵွမ်ႇၼႆႉတႄႉ ၵဝ်ႁူႉဝႃႈ ဝၼ်းၼိုင်ႈ ၵဝ်တိုၼ်းတေတၢႆယူႇဢမ်ႇလွတ်ႈယဝ်ႉ ၵဝ်တေဢဝ်ဝႆႉ။ လဝ်ႈၼႆႉ မိူဝ်ႈတႄႇၸႃႉမၼ်းတႄႉ ၵဝ်ဢၢင်ႈၵိၼ်ယူႇၼင်ႇၵဝ်ႇဢိူဝ်ႈ ၵူၺ်းၵႃႈ ၵဝ်လႅၵ်ႈလၢႆႈၸႂ်ယဝ်ႉ ၵဝ်ဢမ်ႇၵိၼ်ယဝ်ႉ။ ၵဝ်တေၸႂ်ႉမႂ်းဢဝ်လဝ်ႈၼႆႉ ထွၵ်ႇသႂ်ႇၼႂ်းဝၢၼ်ႇသေ ပိူဝ်ႈတႃႇတေၸၢမ်းတူၺ်းဝႃႈ လဝ်ႈၼႆႉ တေႃႈၼင်ႇထွၵ်ႇလႅင်းမႃ မႃမၼ်းတင်းဢမ်ႇၵိၼ်ဢၼ်ဝႃႈၼၼ်ႉ တႄႉယူႇႁႃႉၼႆ။ မႃမီးလႂ် ႁွင်ႉမၼ်းမႃးတူၺ်းလူး။ မၼ်းၵေႃႈႁွင်ႉတႄႉၼင်ႇၵဝ်ႇဢိူဝ်ႈၼႃ ဝႃႈ ဢၢႆႈလၢင်ႇ ဢၢႆႈလၢင်ႇ မႂ်းမီးလႂ် မႃးၼႆႉလူး ၼႆသေ မႃတူဝ်ၼၼ်ႉၵေႃႈလႅၼ်ႈမႃးသေ မၼ်းၵေႃႈထွၵ်ႇလဝ်ႈသႂ်ႇၼႂ်းဝၢၼ်ႇယဝ်ႉ လဵင်ႉမႃတူဝ်ၼၼ်ႉ။ မႃတူဝ်ၼၼ်ႉၵေႃႈ ဢမ်ႇယွမ်းၵိၼ်လဝ်ႈၼၼ်ႉသေဢိတ်း။ တွၼ်ႈသွၼ်ၼႂ်းဢပုမ်ႇပွတ်းဢွၼ်ႇဢၼ်ၼႆႉၵေႃႈပဵၼ် မရၼသတိ လွင်ႈၶုၵ်းၶူၼ်ႉဝူၼ်ႉထိုင်တၢင်းတၢႆ။ တၢင်းတၢႆၼႆႉ ၽႂ်ၵေႃႈႁူႉယူႇဝႃႈ တေဢမ်ႇလွတ်ႈလႆႈသေၵေႃႉ။ ၵူၺ်းၵႃႈ ၵူၼ်းၵမ်ႈပႃႈၼမ် လိုမ်းဝူၼ်ႉထိုင်မၼ်း။ ပေႃးထိုင်ၵမ်းမၼ်းမႃးၸူးသမ်ႉ ဢွၼ်ၵၼ်တူၵ်းၸႂ် တိုၼ်ႇသၢၼ်ႈၵူဝ်ႁေ။ မိူဝ်ႈထိုင်ၵမ်းမၼ်းမႃးၸူးႁဝ်းၼၼ်ႉ ၼင်ႇႁိုဝ်ႁဝ်းသမ်ႉပေႃးတေဢမ်ႇတူၵ်းၸႂ် တိုၼ်ႇသၢၼ်ႈၵူဝ်ႁေၼၼ်ႉ ႁဝ်းလူဝ်ႇလႆႈၶုၵ်းၶူၼ်ႉဝူၼ်ႉထိုင်မၼ်းဝႆႉထႃႈ။ ဝၼ်းလႂ်ဢမ်ႇဝၼ်းၼိုင်ႈ ႁဝ်းလႄႈတင်းမၼ်း တေၺႃးၵၼ်ယူႇဢမ်ႇလွတ်ႈလႆႈ။ မိူဝ်ႈတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ႁႂ်ႈဢွၼ်ၵၼ်ႁဵတ်းဝႆႉ ၵၢၼ်တၢင်းလီၼႆႉ ၼမ်ၼမ်ၵၼ်ၵူႈၵေႃႉသေၵမ်းၶႃႈ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်သတိလၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။